ပီႈၼွင်ႉၶဝ်ဢိူၺ်း တပႄးၸဝ်ႈယေႇသု ဢၼ်ၸႅတ်ႈဢၼ်မၢၼ်ဢၼ်ဝႃႈၼၼ်ႉ ပဵၼ်ၵေႃႉဢၼ်ယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသုၵူၺ်းဢမ်ႇၵႃး ပဵၼ်ၵေႃႉဢၼ်ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉ ၼႂ်းၼႃႇမၸိုဝ်ႈသဵင်ပေႃႈၸဝ်ႈ လုၵ်ႈၸဝ်ႈ တင်းဝိၺိၺ်ႇမူတ်းၸၢင်ႇၸဝ်ႈယူႇၶႃႈဢေႃႈ။ ပေႃးဝႃႈယုမ်ႇယဝ်ႉ ဢမ်ႇၶၢမ်ႇဢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉဝႃႈၼႆၸိုင် ဢမ်ႇပႆႇပဵၼ်တပႄးၸဝ်ႈယေႇသုၶႃႈ။ ပေႃးဝႃႈၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉယဝ်ႉ ထွမ်ႇဢဝ်ႁဵတ်းၸွမ်းၸိူဝ်ႉၼင်ႇတြႃးၸဝ်ႈယေႇသု ၵမ်ၵျၢင်ႉဝႃႈၼႆၸိုင် ပဵၼ်တပႄးၸဝ်ႈယေႇသု ၸႅတ်ႈမၢၼ်ယူႇၶႃႈဢေႃႈ။ ပေႃးၽတ်းတူၺ်းၵႃႈၼႂ်းၵျၢမ်းၸဝ်ႈလုၵႃႇ မၢႆ 3 ၶေႃႈ 21 တေႃႇ 22 ၼၼ်ႉ မီးဝႆႉဝႃႈ မိူဝ်ႈဢၼ်ၵူၼ်းတင်းသဵင်ႈတင်းလူင် ၶၢမ်ႇဢဝ်ပပ်ႉတိၸမ်ႇၼၼ်ႉၸိုင် ၸဝ်ႈယေႇသုၵေႃႈ ၶၢမ်ႇဢဝ်ပပ်ႉတိၸမ်ႇလႄႈ ၼႂ်းမိူဝ်ႈမၼ်းၸဝ်ႈသူးတွင်းယူႇၼၼ်ႉ တၢင်ႁၢဝ်ၽုၺ်ႇပိုတ်ႇလႄႈ ဝိၺိၺ်ႇမူတ်းၸၢင်ႇၸဝ်ႈ ဢၼ်ပဵၼ်ႁၢင်ႈၸိူဝ်ႉၼင်ႇၼူၵ်ႉတူႇၼၼ်ႉ လူင်းမႃးၵႃႈၼိူဝ်မၼ်းၸဝ်ႈလႄႈ သဵင်ၸဝ်ႈၵေႃႈ ပဵၼ်မႃးၵႃႈၼိူဝ်ၵၢင်ႁၢဝ်လႄႈဝႃႈ ၵေႃႉၼႆႉၸမ်ႉ ပဵၼ်လုၵ်ႈဢၼ်ၵဝ်ႁၵ်ႉၼႃႇ ၵေႃႉဢၼ်ၵဝ်ထုၵ်ႇၸႂ်ၸိၵ်းၸႂ်ၼႃႇဢေႃႈ ဝႃႈၼႆၶႃႈ။ ၼႆႉပဵၼ်တၢင်းဢၼ်လၢတ်ႈၼႄႁဝ်းၶႃႈ လွင်ႈဢၼ်ဝႃႈ ၸဝ်ႈယေႇသုၼႆႉၵေႃႈ မၼ်းၸဝ်ႈၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၶႃႈ။ ႁဵတ်းသင်လႄႈ ၸဝ်ႈယေႇသုၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉ။ မၼ်းၸဝ်ႈပဵၼ်ၽြႃးဢမ်ႇၸႂ်ႈၶႃႈႁိုဝ်။ ႁဵတ်းသင်လႄႈ မၼ်းၸဝ်ႈသမ်ႉၶၢမ်ႇပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၶႃႈလႃႇ။ လွင်ႈတၢင်းဢၼ်ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၸိုင် ပဵၼ်ထုင်းထိင်ႇၵူၼ်းယုမ်ႇမၢတ်ႈတေလႆႈႁဵတ်းၶႃႈ။ ၸဝ်ႈယေႇသုမၼ်းၸဝ်ႈႁဵတ်းၼႄပဵၼ်သၢၵ်ႈသေႇ လွင်ႈဢၼ်ဝႃႈ ႁဝ်းၶႃႈၼႆႉၵေႃႈ တေလႆႈႁဵတ်းၸွမ်း။ ၸဝ်ႈယေႇသုၸင်ႇဝႃႈ မၼ်းၸဝ်ႈၶၢမ်ႇဢဝ်ပပ်ႉတိၸမ်ႇ ႁႂ်ႈလႆႈႁဵတ်းၸွမ်းထုင်းထိင်ႇ ၸိူဝ်ႉၼင်ႇတြႃးၽြႃးပဵၼ်ၸဝ်ႈ ဢၼ်ဝႃႈပဵၼ်သၢၵ်ႈသေႇၵူၼ်းယုမ်ႇမၢတ်ႈၶႃႈဢေႃႈ။ တၢင်းဢၼ်ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၼႆႉ ပဵၼ်သၢၵ်ႈသေႇတၢင်းယုမ်ႇမၢတ်ႈ။ ႁႂ်ႈလႆႈပဵၼ်တပႄးၸဝ်ႈၼၼ်ႉၸိုင် တႅပ်းတတ်းၸႂ်သေလႄႈ ၶၢမ်ႇဢဝ်ပပ်ႉတိၸမ်ႇ ပဵၼ်ၵူၼ်းမႂ်ႇၵႃႈၼႂ်းၽြႃးၸဝ်ႈယေႇသု ပဵၼ်တပႄးၸဝ်ႈယေႇသုၶႃႈဢေႃႈ။ ၵွပ်ႈၼႆၸင်ႇ ၸဝ်ႈယေႇသုတူဝ်မၼ်းၸဝ်ႈ ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၶႃႈ။ မိူဝ်ႈၸဝ်ႈယေႇသုၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၼၼ်ႉၸိုင် ပဵၼ်ဢၼ်လီဢၢမ်းၼႃႇတႄႉၶႃႈ။ ဝိၺိၺ်ႇမူတ်းၸၢင်ႇၸဝ်ႈ ပဵၼ်ၸိူဝ်ႉၼင်ႇပုင်ႇႁၢင်ႈၼူၵ်ႉတူႇသေလႄႈ လူင်းမႃးၸပ်းယူႇၵႃႈၼိူဝ်မၼ်းၸဝ်ႈၶႃႈဝႃႈၼေႃႈ။ ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသုသေလႄႈ ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇ ၼႂ်းၸိုဝ်ႈသဵင်ၼႃႇမပေႃႈၸဝ်ႈ လုၵ်ႈၸဝ်ႈ တင်းဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉၵေႃႈ ႁဝ်းၶႃႈတေလႆႈႁပ်ႉၶၢမ်ႇဢဝ်ဝိၺိၺ်ႇမူတ်းၸၢင်ႇၸဝ်ႈ ၵူႈၵေႃႉၵူႈၵူၼ်းယူႇၶႃႈ။ ၸိူဝ်ႉၼင်ႇဢၼ်ဝိၺိၺ်ႇမူတ်းၸၢင်ႇၸဝ်ႈ လူင်းမႃးၸပ်းယူႇၵႃႈၼိူဝ်ၸဝ်ႈယေႇသုၼၼ်ႉ ႁဝ်းၶႃႈၼႆႉၵေႃႈ မိူဝ်ႈယုမ်ႇမၢတ်ႈႁပ်ႉဢဝ်လႄႈ ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၼၼ်ႉ ဝိၺိၺ်ႇမူတ်းၸၢင်ႇၸဝ်ႈ တေၸွႆႈလူင်းမႃးလႄႈ တေမႃးတႄႇသဝ်းၵႃႈၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈယူႇၶႃႈဢေႃႈ။ ၵႃႈၼႂ်းၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 9 ၶေႃႈ 18 တေႃႇ 19 ၼၼ်ႉၵေႃႈ မီးဝႆႉဝႃႈ ၼင်ႇၼၼ်လႄႈ တီႈမၢၵ်ႇတႃသေႃးလုၼၼ်ႉ မိူၼ်ၸိူင်ႉၼင်ႇ ၵဵတ်ႇပႃ ၵွၵ်းတူၵ်းၵႂႃႇၵမ်းလဵဝ်လႄႈ တႃမၼ်းၶိုၼ်းႁၼ်မႃးသေယဝ်ႉ မၼ်းလုၵ်ႉလႄႈ ၶၢမ်ႇဢဝ်ပပ်ႉတိၸမ်ႇယဝ်ႉၸင်ႇ ၵိၼ်တၢင်းၵိၼ်လႄႈ မီးႁႅင်းမႃးဢေႃႈ ဝႃႈၼႆၶႃႈ။ ၼႆႉပဵၼ်တၢင်းဢၼ်လၢတ်ႈၼႄႁဝ်းၶႃႈ လွင်ႈသေႃးလုၶႃႈၼေႃႈ။ ႁူဝ်သိုၵ်းလူင်သေႃးလု ႁူဝ်သိုၵ်းလူင်သေႃးလု ဢၼ်ႁၢႆႉဢၼ်မိူၵ်ႈလႃႇ ဢၼ်လိူင်ႇဢၼ်ၸၢမ်းလႃႇ ႁူဝ်သိုၵ်းလူင်သေႃးလု လႄႇႁႃလႄႇတိလႄႇၺွပ်း ၼဵၵ်းၸၢၵ်ႈငႅၼ်းသေ ၵူၼ်းယုမ်ႇမၢတ်ႈတပႄးၸဝ်ႈယေႇသု ဢဝ်ၵူၼ်းယုမ်ႇမၢတ်ႈတပႄးၸဝ်ႈယေႇသုတၢႆ။ ၵူၺ်းၵႃႈ မိူဝ်ႈဢၼ်ၸဝ်ႈယေႇသု ၽုတ်းပေႃႇမႃးတီႈမၼ်း ဢၼ်လႅင်းၽြႃးၸဝ်ႈယေႇသု ထွင်ႇႁိူဝ်ႈလႅင်းမႃး မၼ်းလႆႈႁၼ်ဢၼ်လႅင်းၸဝ်ႈယေႇသုလႄႈ မၼ်းလူမ်ႉတူၵ်းၵႂႃႇၵႃႈၼိူဝ်လိၼ် မၢၵ်ႇတႃမၼ်းမွတ်ႇၵႂႃႇၵမ်းလဵဝ်။ မၼ်းယိၼ်းသဵင်ၸဝ်ႈယေႇသုႁွင်ႉမၼ်း မၼ်းယိၼ်းသဵင်ၸဝ်ႈယေႇသုလၢတ်ႈတေႃႇမၼ်း။ မိူဝ်ႈၶဵင်ႇၼၼ်ႉ သေႃးလုတႃမၼ်းမွတ်ႇၵႂႃႇ တႃမၼ်းဢမ်ႇႁၼ်ယဝ်ႉ ပဵၼ်ၵူၼ်းတႃမွတ်ႇ 3 ဝၼ်း 3 ၶိုၼ်းၶႃႈ။ မိူဝ်ႈမၼ်းပဵၼ်ၵူၼ်းတႃမွတ်ႇ 3 ဝၼ်း 3 ၶိုၼ်းၼၼ်ႉၸိုင် မၼ်းၶုၵ်းၸႂ်လႆႈ မႆႈၸႂ်ဢပျတ်ႈတၢင်းႁၢႆႉတၢင်းမိူၵ်ႈ မၼ်းလႆႈၽိတ်းပိူင်ႈမႃး မၼ်းလႆႈႁဵတ်းမိူၵ်ႈႁဵတ်းလိူင်ႇတေႃႇၵူၼ်းယုမ်ႇမၢတ်ႈၸဝ်ႈယေႇသု တပႄးၸဝ်ႈယေႇသုတင်းလၢႆ။ မၼ်းၶုၵ်းၸႂ်လႆႈ မႆႈၸႂ်ဢပျတ်ႈ မၼ်းတွင်းပၼ်ႇ မၼ်းသူးတွင်း 3 ဝၼ်း 3 ၶိုၼ်း မၼ်းဢမ်ႇၵိၼ်ၶဝ်ႈၵိၼ်ၼမ်ႉလႄႈ မၼ်းႁဵတ်းတၢင်းဢၼ်သူးတွင်း လဝ်ႈယွၼ်းတိူင်ႇႁႃၽြႃးၸဝ်ႈယေႇသုယူႇၶႃႈယဝ်ႉ။ ၸဝ်ႈယေႇသုၼႆႉၵေႃႈ မၼ်းၸဝ်ႈႁွင်ႉဢဝ်သေႃးလု ႁႂ်ႈလႆႈပဵၼ်ၵူၼ်းၸႂ်ႉမၼ်းၸဝ်ႈ ႁႂ်ႈလႆႈပဵၼ်တမၢၼ်ႇတေႃႇမၼ်းၸဝ်ႈ ႁႂ်ႈလႆႈႁေႃးမွၵ်ႇလၢတ်ႈၶၢမ်ႇသၢၵ်ႈသေႇလွင်ႈမၼ်းၸဝ်ႈ ၵႃႈတီႈၵူၼ်းတၢင်ႇၸိူဝ်ႉတၢင်ႇၶိူဝ်းလႄႈ ၸဝ်ႈယေႇသုၼႆႉၵေႃႈ ၶိုၼ်းႁဵတ်းႁႂ်ႈတႃမၼ်းၶိုၼ်းႁၼ်မႃး။ ၸဝ်ႈယေႇသု ပွႆႇၸႂ်ႉတပႄးမၼ်းၸဝ်ႈၵေႃႉၼိုင်ႈ ႁႂ်ႈလႆႈၵႂႃႇၵႃႈတီႈသေႃးလုသေလႄႈ ဢဝ်မိုဝ်းတၢင်ၵႃႈၼိူဝ်မၼ်းလႄႈ သူးတွင်းပုၼ်ႈမၼ်း။ မိူဝ်ႈတပႄးၸဝ်ႈယေႇသု ဢဝ်မိုဝ်းတၢင်ၵႃႈၼိူဝ်မၼ်းလႄႈ သူးတွင်းပၼ်မၼ်းၼၼ်ႉ ပဵၼ်ႁိုဝ်မႃး။ ၵႃႈတီႈမၢၵ်ႇတႃသေႃးလုၼၼ်ႉ မိူၼ်ၸိူင်ႉၼင်ႇ ၵဵတ်းပႃလူင် ၵွၵ်းတူၵ်းၵႂႃႇၵမ်းလဵဝ်။ မၢၵ်ႇတႃမၼ်းၶိုၼ်းႁၼ်မႃး။ ဝၢႆးသေမၢၵ်ႇတႃမၼ်းၶိုၼ်းႁၼ်ယဝ်ႉ မၼ်းလုၵ်ႉၵမ်းလဵဝ် ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉၵမ်းလဵဝ်သေလႄႈ မၼ်းၵိၼ်တၢင်းၵိၼ်တၢင်းၶူပ်းလႄႈ မီးႁႅင်းမႃးၵမ်းလဵဝ်ယဝ်ႉ။ သေႃးလု ၶုၵ်းၸႂ်လႆႈ မႆႈၸႂ်ဢပျတ်ႈ ယုမ်ႇမၢတ်ႈႁပ်ႉဢဝ်ၸဝ်ႈယေႇသု တႅပ်းတတ်းတူဝ်ၸဝ်ႈၵဝ်ႇ ႁႂ်ႈလႆႈပဵၼ်ၵူၼ်းၸႂ်ႉၸဝ်ႈယေႇသုၼၼ်ႉၸိုင် မၼ်းၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉယူႇၶႃႈဢေႃႈ။ ႁဝ်းၶႃႈၼႆႉၵေႃႈ မိူဝ်ႈႁဝ်းၶႃႈ ၶုၵ်းၸႂ်လႆႈ မႆႈၸႂ်ဢပျတ်ႈ တၢင်းႁၢႆႉတၢင်းမိူၵ်ႈ တူဝ်ၸဝ်ႈၵဝ်ႇၸိုင် ႁဝ်းၶႃႈလူဝ်ႇၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉယူႇၶႃႈဢေႃႈ။ ၵႃႈတီႈၼႂ်းၵျၢမ်းလိၵ်ႈဢေႃးဝႃႇတႃႉ ၵေႃးရိၼ်ႇထု ၽိုၼ်ပထမ မၢႆ 1 ၶေႃႈ 13 တေႃႇ 17 ၼၼ်ႉၵေႃႈ မီးဝႆႉဝႃႈ ၸဝ်ႈၶရိၸ်ႈၼၼ်ႉ မီးတၢင်းဢၼ်ၽၢတ်ႇၽႄၵၼ်ႁိုဝ်။ ပေႃးလု ၶၢမ်ႇတၢင်းဢၼ်တွၵ်ႇဝႆႉ ၵႃႈၼိူဝ်သဝ်လၵ်းဝႃးမိုဝ်း ပုၼ်ႉသူႁိုဝ်။ ဢမ်ႇၼၼ်လႄႈ သူလႆႈၶၢမ်ႇပပ်ႉတိၸမ်ႇ ၼႂ်းၼႃႇမၸိုဝ်ႈသဵင်ပေႃးလုႁိုဝ်။ လိူဝ်သေၵရိပု တင်းၵႃႇယု ၵဝ်ဢမ်ႇပၼ်ပပ်ႉတိၸမ်ႇ ၼႂ်းသူတီႈၽူႈလႂ် ၵဝ်တၢင်ႇၵျေးၸူးၽြႃးပဵၼ်ၸဝ်ႈဢေႃႈ။ ပိူဝ်ႈၼႆလႄႈ လွင်ႈဢၼ်ၽူႈလႂ်တၵ်းလၢတ်ႈဝႃႈ ပေႃးလုပၼ်ပပ်ႉတိၸမ်ႇ ၼႂ်းၼႃႇမၸိုဝ်ႈသဵင်တူဝ်ၸဝ်ႈၵဝ်ႇဢေႃႈ ဝႃႈၼႆၼၼ်ႉ ဢမ်ႇမီး။ ၵႃႈတီႈၵူၼ်းႁိူၼ်းၵူၼ်းယေး သတေႇၽႃႇၼၵေႃႈ ၵဝ်ပၼ်ပပ်ႉတိၸမ်ႇယဝ်ႉ။ လိူဝ်သေၼၼ်ႉ ၵဝ်ပၼ်ပပ်ႉတိၸမ်ႇ တီႈၵူၼ်းတၢင်ႇၵေႃႉႁိုဝ် ဝႃႈၼႆ ၵဝ်ဢမ်ႇတွင်းဝႆႉ။ ၸဝ်ႈၶရိၸ်ႈပွႆႇၸႂ်ႉၵဝ် ႁႂ်ႈလႆႈမႃးပၼ်ပပ်ႉတိၸမ်ႇ ဢမ်ႇၸႂ်ႈ။ မၼ်းၸဝ်ႈပွႆႇၸႂ်ႉၵဝ်မႃး ႁႂ်ႈလႆႈႁေႃးလၢတ်ႈတြႃး သတၢင်းသိူဝ်းပျေႃႇဢေႃႈ၊ ဢမ်ႇၸႂ်ႈၶေႃႈၵႂၢမ်းၺၢၼ်ႇပိင်ႇၺႃႇလၢႆလၢႆ။ သဝ်လၵ်းဝႃးမိုဝ်းၸဝ်ႈၶရိၸ်ႈၼၼ်ႉ တၵ်းဢမ်ႇလႆႈပဵၼ်လၢႆလၢႆ ဢမ်ႇပွင်ႇလွင်ႈၵႃႈသင်ၼၼ်ႉ ဝႃႈၼႆ ၸဝ်ႈပေႃးလုလၢတ်ႈဝႆႉၸိူင်ႉၼႆၶႃႈ။ ၸဝ်ႈပေႃးလု မၼ်းပၼ်ပပ်ႉတိၸမ်ႇမင်ႇၵလႃႇ ဢမ်ႇၸႂ်ႈၼႂ်းၸိုဝ်ႈသဵင်ၼႃႇမမၼ်းၶႃႈၼေႃႈ။ ၸဝ်ႈပေႃးလု ပၼ်ပပ်ႉတိၸမ်ႇမင်ႇၵလႃႇ ၼႂ်းၸိုဝ်ႈသဵင်ၼႃႇမၸဝ်ႈယေႇသုၶႃႈ။ ႁဝ်းၶႃႈၸိူဝ်းၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၼႆႉၵေႃႈ တေလႆႈၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇ ၼႂ်းၸိုဝ်ႈသဵင်ၸဝ်ႈယေႇသုၶႃႈ။ ဢမ်ႇၸႂ်ႈၶၢမ်ႇပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉ ၼႂ်းၼႃႇမၸိုဝ်ႈသဵင်ၵူၼ်းသေၵေႃႉသေၵူၼ်း၊ ဢမ်ႇၸႂ်ႈၶၢမ်ႇပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉ ၼႂ်းၼႃႇမၸိုဝ်ႈသဵင် သြႃႇဢုပ်ႉၸိူဝ်းၸဝ်ႈသေၸဝ်ႈသေပႃး။ ႁဝ်းၶႃႈၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၼၼ်ႉၸိုင် ၶၢမ်ႇဢဝ်ၼႂ်းၸိုဝ်ႈသဵင်ၸဝ်ႈယေႇသုၶႃႈ။ ၵွပ်ႈပိူဝ်ႈၼႆလႄႈ မိူဝ်ႈၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၼၼ်ႉ ၸင်ႇဝႃႈ ၶၢမ်ႇပပ်ႉတိၸမ်ႇမင်ႇၵလႃႇ ၼႂ်းၸိုဝ်ႈသဵင်ၼႃႇမ ပေႃႈၸဝ်ႈ လုၵ်ႈၸဝ်ႈ တင်းဝိၺိၺ်ႇမူတ်းၸၢင်ႇၸဝ်ႈ သၢမ်ပႃးသူလဵဝ်ၽြႃး။ ၵွပ်ႈပိူဝ်ႈၼႆ ၸင်ႇဝႃႈ မိူဝ်ႈၶၢမ်ႇပပ်ႉတိၸမ်ႇၼၼ်ႉၸိုင် ယႃႇပေဝႃႈ ၶၢမ်ႇပပ်ႉတိၸမ်ႇၵႃႈၼႂ်းၵေႃႉၼႆႉ ၵႃႈၼႂ်းၵေႃႉၼၼ်ႉ၊ ႁဝ်းၶၢမ်ႇပပ်ႉတိၸမ်ႇၵႃႈၼႂ်းၸဝ်ႈယေႇသုၶႃႈဢေႃႈ။ ၵႃႈတီႈၵျၢမ်းလိၵ်ႈဢေႃးဝႃႇတ ၵလႃႇတိ မၢႆ 3 ၶေႃႈ 26 တေႃႇ 29 ၼၼ်ႉၵေႃႈ မီးဝႆႉဝႃႈ ပဵၼ်ၸိူင်ႉၼင်ႇႁိုဝ်ဝႃႈၼႆၸမ်ႉ သူၵႃႈမီးတင်းသဵင်ႈတင်းလူင် ပဵၼ်လုၵ်ႈၽြႃးပဵၼ်ၸဝ်ႈ ၵွပ်ႈပိူဝ်ႈလွင်ႈဢၼ်ယုမ်ႇမၢတ်ႈၸဝ်ႈယေႇသုၶရိၸ်ႈၼၼ်ႉဢေႃႈ။ သူၸိူဝ်းဢၼ်ၶၢမ်ႇဢဝ်ပပ်ႉတိၸမ်ႇ ၼႂ်းၸဝ်ႈၶရိၸ်ႈၼၼ်ႉ ၵႃႈမီးတင်းသဵင်ႈတင်းလူင်ၼၼ်ႉ ပဵၼ်ၵေႃႉဢၼ်ဢဝ်ၸဝ်ႈယေႇသု ၼုင်ႈမႆဝႆႉဢေႃႈ။ ၵႃႈၼႂ်းၸဝ်ႈၶရိၸ်ႈၼၼ်ႉ ဢမ်ႇမီးၵူၼ်းယုတႃႉ ဢမ်ႇမီးၵူၼ်းႁေႇလသႃႉ ဢမ်ႇမီးၶႃႇ ဢမ်ႇမီးၵူၼ်းလွတ်ႈ ဢမ်ႇမီးၵူၼ်းၸၢႆး ဢမ်ႇမီးၵူၼ်းယိင်း။ ၵႃႈၼႂ်းၸဝ်ႈၶရိၸ်ႈၼၼ်ႉ သူၵႃႈမီးတင်းသဵင်ႈတင်းလူင် ပဵၼ်ဢၼ်လဵဝ်ၵၼ်ယဝ်ႉ။ ပေႃးသူၸပ်းသႅင်ႇၵၼ်တင်းၸဝ်ႈၶရိၸ်ႈၸိုင် သူပဵၼ်ၸိူဝ်ႉၶိူဝ်းဢႃႇပြႃႇႁၢမ်ႇလႄႈ တေယူႇၼႂ်းတၢင်းဢၼ်ၶၢမ်ႇဢမူၺ်ႇ ၸွမ်းၼင်ႇၵတိၸဝ်ႈၼၼ်ႉဢေႃႈ ဝႃႈၼႆၶႃႈ။ မိူဝ်ႈႁဝ်းၶႃႈၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉ ၼႂ်းၸဝ်ႈယေႇသုၼၼ်ႉၸိုင် ပဵၼ်တၢင်းဢၼ်ႁဝ်းၶႃႈဢဝ်ၸဝ်ႈယေႇသုလႄႈ ၼုင်ႈမႆဝႆႉၶႃႈယဝ်ႉ၊ ႁူမ်ႇတူဝ်ႁဝ်းၶႃႈဝႆႉယဝ်ႉ။ ၵွပ်ႈပိူဝ်ႈၸဝ်ႈယေႇသုၼုင်ႈမႆ ၸဝ်ႈယေႇသုႁူမ်ႇတူဝ်ႁဝ်းဝႆႉလႄႈ လွင်ႈတၢင်းဢၼ်ၵူဝ်ၵိူၵ်ႇ လွင်ႈတၢင်းဢၼ်ႁၢႆႉမိူၵ်ႈၼၼ်ႉၸိုင် ဢမ်ႇမီးၶႃႈယဝ်ႉ၊ ဢမ်ႇႁၼ်ၶႃႈယဝ်ႉ၊ ႁၼ်ၸဝ်ႈယေႇသုလၢႆလၢႆၵူၺ်းၶႃႈယဝ်ႉ။ ပိၵ်ႉသမ်ႉဝႃႈ ၸူဝ်ႈတႃႇဢသၢၵ်ႈႁဝ်းၶႃႈ ၵူဝ်ၵိူၵ်ႇသဝ်းသႃသေတႃႉၵေႃႈ ၵွပ်ႈပိူဝ်ႈၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇ ၼႂ်းၼႃႇမၸိုဝ်ႈသဵင်ၸဝ်ႈယေႇသုၼၼ်ႉ ပဵၼ်တၢင်းဢၼ်ၸဝ်ႈယေႇသု ႁဵတ်းႁႂ်ႈမူတ်းၵဵင်ႈၵႂႃႇ မူတ်းသႂ်လႄႈ ႁဝ်းၶႃႈပဵၼ်ၵူၼ်းဢၼ်လွတ်ႈၶႃႈယဝ်ႉဢေႃႈ။ ဢမ်ႇမီးဝူတ်ႈဢပျတ်ႈသင်ၶႃႈယဝ်ႉ။ ၵေႃႉဢၼ်ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇ ၼႂ်းၸိုဝ်ႈသဵင်ၼႃႇမၸဝ်ႈယေႇသုၼၼ်ႉၵေႃႈ ဢမ်ႇပႅၵ်ႇပိူင်ႈၵၼ်ၶႃႈၼေႃႈ။ ႁဝ်းၶႃႈပဵၼ်ၶရိတ်ႉယၢၼ်ႇ ၵူၼ်းယုမ်ႇမၢတ်ႈၼင်ႇၵၼ်ၵၼ် ပဵၼ်ပီႈပဵၼ်ၼွင်ႉၵၼ်။ ယႃႇပေဝႃႈၵဝ်မႂ်း ယႃႇပေဝႃႈၵူၼ်းၵိူင်းၼႆႉၵူၼ်းၵိူင်းၼၼ်ႉ ႁဝ်းၶႃႈၸိူဝ်းၼႆႉ ဢမ်ႇမီးၵိူင်း ဢမ်ႇမီးၶႃႈ ဢမ်ႇမီးၵူၼ်းလွတ်ႈ ဢမ်ႇမီးၵူၼ်းႁေႇလသႃႉ ဢမ်ႇမီးၵူၼ်းယုတႃႉ ဢမ်ႇမီးၶႄႇၶၢင်ယၢင်းတႆး ၸိူဝ်းဢၼ်ပဵၼ်ၶရိတ်ႉယၢၼ်ႇ ၵူၼ်းယုမ်ႇမၢတ်ႈၸဝ်ႈယေႇသု တပႄးၸဝ်ႈယေႇသုၼင်ႇၵၼ် ပဵၼ်ပီႈပဵၼ်ၼွင်ႉၵၼ် ၼႂ်းၸဝ်ႈယေႇသုၶရိတ်ႉ တင်းသဵင်ႈတင်းမူတ်းယူႇၶႃႈယဝ်ႉ။ ၵွပ်ႈပိူဝ်ႈၼႆ လူဝ်ႇႁၵ်ႉၵၼ် လူဝ်ႇဢီးလူၵၼ် ၸွႆႈၵၼ်ထႅမ်ၵၼ် လူဝ်ႇဢွမ်ႇလွမ်ႉၽွမ်ႉၵၼ်ယူႇၶႃႈၼေႃႈ။ ၵႃႈတီႈၼႂ်းၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 2 ၶေႃႈ 41 ၼၼ်ႉၵေႃႈ မီးဝႆႉဝႃႈ ၶဝ်ၸိူဝ်းဢၼ်ဢဝ်ၵႂၢမ်းၼၼ်ႉ သႂ်ႇၸႂ်လီလီငၢမ်းငၢမ်းၼၼ်ႉ ၶၢမ်ႇဢဝ်ပပ်ႉတိၸမ်ႇဢေႃႈ။ ၼႂ်းဝၼ်းၼၼ်ႉ ၼပ်ႉဢၢၼ်ႇၵူၼ်းဢၼ်ၶဝ်ႈမႃး မီး 3000 ၸမ်ၸမ်ဢေႃႈ ဝႃႈၼႆၶႃႈ။ ပီႈၼွင်ႉၶဝ် ႁဝ်းၶႃႈလႆႈႁၼ် ၵူၼ်း 3000 ၸမ်ၸမ် ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉ ဝၼ်းၼိုင်ႈ ၸွမ်းၵၼ်ၶႃႈ။ ၵူၼ်း 3000 ၸမ်ၸမ်ၸိူဝ်းၼႆႉ မိူဝ်ႈၶဝ်လႆႈငိၼ်းလွင်ႈဢၼ်ဝႃႈ ၸဝ်ႈယေႇသု ၶၢမ်ႇတၢႆပုၼ်ႈၶဝ် ၶၢမ်ႇတၢႆပုၼ်ႈဝူတ်ႈဢပျတ်ႈၶဝ် လွင်ႈဢၼ်ဝႃႈ ၸဝ်ႈယေႇသု ပဵၼ်ၽြႃးဢၼ်ဢသၢၵ်ႈလိပ်းယူႇ ဢၼ်ဝႃႈၼၼ်ႉၸိုင် ၵူၼ်းၸိူဝ်းၼၼ်ႉ ၶဝ်ယုမ်ႇလႄႈ ႁပ်ႉဢဝ်ၸဝ်ႈယေႇသု ၶဝ်ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉၸွမ်းၵၼ် ၵမ်းလဵဝ်ၶႃႈၼေႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇႁူႉလွင်ႈဢၼ်ဝႃႈ ပေႃးဝႃႈႁဝ်းၶႃႈလႆႈထွမ်ႇလႆႈငိၼ်း လွင်ႈၸဝ်ႈယေႇသုယဝ်ႉ လွင်ႈတြႃးတၢင်းၵႄႇၶျွတ်ႈမၼ်းၸဝ်ႈယဝ်ႉ လွင်ႈဢၼ်ဝႃႈ ၸဝ်ႈယေႇသု ပဵၼ်ၸဝ်ႈၵႄႇၶျွတ်ႈ ၶၢမ်ႇတၢႆပုၼ်ႈႁဝ်း လုၵ်ႉၵႃႈတၢင်းတၢႆၶိုၼ်းလိပ်း ပဵၼ်ၸဝ်ႈပဵၼ်ၽြႃး ဢသၢၵ်ႈလိပ်းယူႇ ဢၼ်ဝႃႈၼၼ်ႉ ပေႃးဝႃႈႁဝ်းၶႃႈယုမ်ႇမၢတ်ႈဢိင်ပိုင်ႈၸဝ်ႈယေႇသု ဝႃႈၼႆၸိုင် ပေႃးဝႃႈႁဝ်းၶႃႈႁပ်ႉဢဝ်မၼ်းၸဝ်ႈယဝ်ႉ ဝႃႈၼႆၸိုင် ႁဝ်းၶႃႈတေလႆႈၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉ ၵူႈၵေႃႉၵူႈၵူၼ်းယူႇၶႃႈ။ ပေႃးႁဵတ်းၼႆၸင်ႇ ပဵၼ်တပႄးၸဝ်ႈယေႇသုၶႃႈဢေႃႈ။ ၵႃႈတီႈၼႂ်းၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 8 ၶေႃႈ 12 တေႃႇ 13 ၼၼ်ႉၵေႃႈ မီးဝႆႉဝႃႈ မိူဝ်ႈဢၼ်ၶဝ်ယုမ်ႇမၢတ်ႈ ဢၼ်ၽိလိပ်ႉပု ႁေႃးလၢတ်ႈတြႃး သတၢင်းသိူဝ်းပျေႃႇ ဢၼ်ၸပ်းသႅင်ႇၵၼ်တင်းမိူင်းၽြႃးပဵၼ်ၸဝ်ႈ ဢိၵ်ႇတင်းၼႃႇမၸိုဝ်ႈသဵင်ၸဝ်ႈယေႇသုၼၼ်ႉၸိုင် ၸဵမ်ယိင်းၸဵမ်ၸၢႆးၼမ်ၼႃႇ ၶၢမ်ႇဢဝ်ပပ်ႉတိၸမ်ႇဢေႃႈ။ သိမုၼ်ႇၵေႃႈ ယုမ်ႇမၢတ်ႈလႄႈ ၶၢမ်ႇဢဝ်ပပ်ႉတိၸမ်ႇယဝ်ႉၸင်ႇ ယူႇလူၺ်ႈၵၼ်တင်းၽိလိပ်ႉပုသေ လႆႈႁၼ်တၼ်းၶူဝ်းဢၼ်လၢၵ်ႇလၢႆး ဢိၵ်ႇတင်း ၼိမိၵ်ႈလၵ်ႉၶၼႃႇ ဢၼ်ယႂ်ႇၼႃႇတင်းလၢႆ ဢၼ်ၽိလိပ်ႉပုႁဵတ်းသေၼၼ်ႉလႄႈ ၵႂၢင်ႈၸႂ်ၼႃႇလူင်လၢင်ဢေႃႈ ဝႃႈၼႆၶႃႈ။ ၼႆႉပဵၼ်တၢင်းဢၼ်လၢတ်ႈၼႄႁဝ်းၶႃႈ လွင်ႈဢၼ်ဝႃႈ ၽိလိပ်ႉပု ဢၼ်ပဵၼ်တမၢၼ်ႇၸဝ်ႈ တမၢၼ်ႇၸဝ်ႈယေႇသုၶရိၸ်ႈ မၼ်းႁေႃးလၢတ်ႈတြႃး သတၢင်းသိူဝ်းပျေႃႇ ဢၼ်ၸပ်းသႅင်ႇၵၼ်တင်းမိူင်းၽြႃးပဵၼ်ၸဝ်ႈ မၼ်းပဵၼ်သၢၵ်ႈသေႇၸဝ်ႈယေႇသုၼၼ်ႉၸိုင် ၵူၼ်းၼမ်ၼႃႇ လႆႈထွမ်ႇလႆႈငိၼ်း ၸဵမ်ယိင်းၸဵမ်ၸၢႆး ၶဝ်ၸိူဝ်းလႆႈထွမ်ႇလႆႈငိၼ်းၼၼ်ႉ ၶဝ်ယုမ်ႇမၢတ်ႈႁပ်ႉဢဝ်ၸဝ်ႈယေႇသုလႄႈ ၶၢမ်ႇဢဝ်ပပ်ႉတိၸမ်ႇၼမ်ၼႃႇတႄႉတႄႉ။ သိမုၼ်ႇၼႆႉၵေႃႈ ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၶႃႈယဝ်ႉ။ သိမုၼ်ႇမၼ်းယူႇၸွမ်းၽိလိပ်ႉပု ဢၼ်ပဵၼ်တမၢၼ်ႇၸဝ်ႈယေႇသုၼၼ်ႉလႄႈ မၼ်းယင်းလႆႈႁၼ် ၼိမိၵ်ႈလၵ်ႉၶၼႃႇ ဢၼ်လီဢၢမ်းၼႃႇ ဢၼ်ၽိလိပ်ႉပုႁဵတ်း ၸွမ်းၼင်ႇမၼ်းလႆႈတၼ်းၶူဝ်းၵႃႈတီႈ ဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉၶႃႈဢေႃႈ။ လီဢၢမ်းၼႃႇတႄႉၶႃႈၼေႃႈ။ ၵႃႈတီႈၼႂ်းၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 8 ၶေႃႈ 36 တေႃႇ 38 ၼၼ်ႉၵေႃႈ မီးဝႆႉဝႃႈ ၼႂ်းမိူဝ်ႈဢၼ်ၶဝ်ယင်းတိုၵ်ႉၸွမ်းတၢင်းၵႂႃႇယူႇၼၼ်ႉၸိုင် ၶဝ်ႁွတ်ႈထိုင်တီႈဢၼ်မီးၼမ်ႉလႄႈ ဢမၢတ်ႈလူင်ၼၼ်ႉၵေႃႈ လၢတ်ႈဝႃႈ တူၺ်းလူး တီႈၼႆႈမီးၼမ်ႉၶႃႈဢေႃႈ။ ၼင်ႇႁိုဝ်ၵဝ်ၶႃႈတၵ်းလႆႈၶၢမ်ႇဢဝ်ပပ်ႉတိၸမ်ႇၼၼ်ႉၸိုင် တၵ်းမီးလွင်ႈတၢင်းၵႃႈသင် ဢၼ်တေႁၢမ်ႈတပ်ႉႁႄႉၶႅၼ်ၵဝ်ၶႃႈ ဝႃႈၼႆလႄႈ ပၼ်ဢမိင်ႉႁႂ်ႈလေႃႉယထႃးမၼ်းၵိုတ်းသဝ်းၵမ်းလဵဝ်လႄႈ ၽိလိပ်ႉပု ဢိၵ်ႇတင်းဢမၢတ်ႈလူင် လူင်းၵႂႃႇၵႃႈၼႂ်းၼမ်ႉလႄႈ ၽိလိပ်ႉပု ပၼ်ပပ်ႉတိၸမ်ႇမင်ႇၵလႃႇ တီႈဢမၢတ်ႈလူင်ၼၼ်ႉၶႃႈဢေႃႈ။ ပီႈၼွင်ႉၶဝ်ဢိူၺ်း ဢမၢတ်ႈလူင်ၵေႃႉၼႆႉ မိူဝ်ႈမၼ်းလႆႈငိၼ်းလွင်ႈၸဝ်ႈယေႇသု ၵႃႈတီႈၽိလိပ်ႉပုၼၼ်ႉၸိုင် မၼ်းယုမ်ႇၵမ်းလဵဝ်ၶႃႈ၊ မၼ်းႁပ်ႉၵမ်းလဵဝ်ၶႃႈ၊ မၼ်းဢဝ်ၵမ်းလဵဝ်ၶႃႈ။ ဝၢႆးသေမၼ်းယုမ်ႇမၢတ်ႈႁပ်ႉဢဝ်ၸဝ်ႈယေႇသုယဝ်ႉ မၼ်းၶဝ်ႈၵႂႃႇၵႃႈၼႂ်းၼမ်ႉ၊ မၼ်းၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉၵမ်းလဵဝ်ၶႃႈယဝ်ႉ။ ၽိလိပ်ႉပုၼႆႉၵေႃႈ ပၼ်ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉ ၵႃႈတီႈဢမၢတ်ႈလူင် ၵႃႈၼႂ်းၼမ်ႉႁွင်ႈၵမ်းလဵဝ်ယူႇၶႃႈဢေႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇႁူႉလွင်ႈဢၼ်ဝႃႈ ယႃႇပေၵိုတ်း ယႃႇပေသဝ်း ယႃႇပေပႂ်ႉ ယႃႇပေထႃႈ။ ပေႃးဝႃႈႁူႉၸၵ်းၸဝ်ႈယေႇသုယဝ်ႉ ႁဝ်းၶႃႈယုမ်ႇမၢတ်ႈယဝ်ႉ ၵမ်းလဵဝ်ဝႃႈၼႆၸိုင် ထုၵ်ႇလီၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉၵမ်းလဵဝ်ၶႃႈဢေႃႈ။ ယႃႇပေပႂ်ႉလိူၼ်ပႂ်ႉဝၼ်းသင်ၶႃႈ။ ဝၼ်းမိူဝ်ႈၼႆႉယုမ်ႇၼႆၵေႃႈ ဝၼ်းမိူဝ်ႈၼႆႉႁပ်ႉဢဝ်ၼႆၵေႃႈ ဝၼ်းမိူဝ်ႈၼႆႉလူဝ်ႇၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉၶႃႈ။ ဝၼ်းမိူဝ်ႈၽုၵ်ႈတေပဵၼ်ၸိူင်ႉႁိုဝ်ဢမ်ႇႁူႉ၊ မၢင်ၽဝ်ႇမၢင်ပွၵ်ႈ ဝၼ်းမိူဝ်ႈၽုၵ်ႈတႄႉၵေႃႈ ယင်းဢမ်ႇမီးၼႆၵေႃႈမီးၶႃႈၼေႃႈ။ ၵွပ်ႈပိူဝ်ႈၼႆလႄႈ ယႃႇပေပႂ်ႉဝႃႈ မိူဝ်ႈၽုၵ်ႈၵွၼ်ႇ လိူၼ်တေမႃးၵွၼ်ႇ ပီတေမႃးၵွၼ်ႇ ယႃႇပေလၢတ်ႈၸိူင်ႉၼႆ။ ပေႃးဝႃႈႁဝ်းၶႃႈႁူႉမိူဝ်ႈၼႆႉ ႁပ်ႉဢဝ်မိူဝ်ႈၼႆႉ ယုမ်ႇၶၢမ်ႇဢဝ်မိူဝ်ႈၼႆႉသေၵမ်း တၵ်းလႆႈမင်ႇၵလႃႇ ၵတ်းယဵၼ်ၶျၢမ်းသႃႇ ၵူႈၵေႃႉ ဝၼ်းမိူဝ်ႈၼႆႉၵမ်းလဵဝ်ယူႇၶႃႈဢေႃႈ။ ၵႃႈတီႈၼႂ်းၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 18 ၶေႃႈ 7 တေႃႇ 8 ၼၼ်ႉၵေႃႈ မီးဝႆႉဝႃႈ မၼ်းဢွၵ်ႇသေၵႃႈၼႂ်းတီႈၼၼ်ႉၵႂႃႇလႄႈ ၵႂႃႇၵႃႈတီႈႁိူၼ်းၵေႃႉၼိုင်ႈ ဢၼ်လႆႈၸိုဝ်ႈဝႃႈ ယုတ်ႉတု ဢၼ်ၵူဝ်းၵွႆႇၽြႃးပဵၼ်ၸဝ်ႈၼၼ်ႉဢေႃႈ။ ႁိူၼ်းၼၼ်ႉ ၸပ်းၵၼ်တင်းၸရွပ်ႈႁေႃးတြႃးဢေႃႈ။ ၵရိပု ဢၼ်ပဵၼ်ၵေႇၸရွပ်ႈႁေႃးတြႃး ဢိၵ်ႇတင်းၵူၼ်းႁိူၼ်းၵူၼ်းယေးမၼ်း တင်းသဵင်ႈတင်းလူင်ၸိူဝ်းၼၼ်ႉ ယုမ်ႇမၢတ်ႈၸဝ်ႈၽြႃးဢေႃႈ။ ၵူၼ်းဝဵင်းၵေႃးရိၼ်ႇထု ၼမ်ၼႃႇၵေႃႈ ထွမ်ႇငိၼ်းသေ ယုမ်ႇမၢတ်ႈလႄႈ ၶၢမ်ႇဢဝ်ပပ်ႉတိၸမ်ႇဢေႃႈ ဝႃႈၼႆၶႃႈ။ ပီႈၼွင်ႉၶဝ်ဢိူၺ်း ၼႆႉပဵၼ်တၢင်းဢၼ်လၢတ်ႈၼႄႁဝ်းၶႃႈ လွင်ႈဢၼ်ဝႃႈ ယုတ်ႉတု ဢိၵ်ႇတင်းၵူၼ်းႁိူၼ်းၵူၼ်းယေးမၼ်းၵူႈၵေႃႉ မိူဝ်ႈၶဝ်ယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသုၼၼ်ႉ ၶဝ်ၶၢမ်ႇပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉၵမ်းလဵဝ်။ ၵူၼ်းဝဵင်းၵေႃးရိၼ်ႇထုၶဝ်ၸိူဝ်းၼၼ်ႉၵေႃႈ ၼမ်ၼႃႇ မိူဝ်ႈလႆႈထွမ်ႇလႆႈငိၼ်းလွင်ႈၸဝ်ႈယေႇသုလႄႈ ယုမ်ႇမၢတ်ႈႁပ်ႉဢဝ်ၼၼ်ႉ ၶဝ်ၼႆႉၵေႃႈ ဢွၼ်ၵၼ်ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉၵမ်းလဵဝ်ၶႃႈယဝ်ႉ။ ၵွပ်ႈပိူဝ်ႈၼႆ လွင်ႈတၢင်းဢၼ်ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉၼၼ်ႉ တေလႆႈႁဵတ်းၵူႈၵေႃႉၶႃႈၼေႃႈ။ ပေႃးယင်းဢမ်ႇၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉၼႆ ဢမ်ႇပႆႇပဵၼ်လႆႈတပႄးၸဝ်ႈၶႃႈ။ ၵႃႈတီႈၼႂ်းၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 16 ၶေႃႈ 13 တေႃႇ 15 ၼၼ်ႉၵေႃႈ မီးဝႆႉဝႃႈ ၼႂ်းဝၼ်းၵမ်းသိုၼ် ႁဝ်းဢွၵ်ႇၵႃႈၼွၵ်ႈၽၵ်းတူဝဵင်း ၵႂႃႇၸူးတီႈႁိမ်းၽင်ႇၼမ်ႉႁွင်ႈ တီႈဢၼ်ယၢမ်ႈမီးၸရွပ်ႈသူးတွင်းၼၼ်ႉသေ ႁဝ်းၼင်ႈလႄႈ ႁေႃးလၢတ်ႈတီႈမႄႈယိင်း ဢၼ်ၸုဢၼ်တုမ်ၵၼ်ယူႇၸိူဝ်းၼၼ်ႉဢေႃႈ။ မိူဝ်ႈၼၼ်ႉ မႄႈယိင်းဢၼ်လႆႈၸိုဝ်ႈလုတိ ဢၼ်ပဵၼ်ၵူၼ်းသႂႃႇတိယေႇ ဢၼ်ၶၢႆၶူဝ်းလဵင်းဢၼ်လႅင်ၶွင်ႇ ဢၼ်ပဵၼ်ဢၼ်ၵေႃႉဢၼ်ၵူဝ်းၵွႆႇၽြႃးပဵၼ်ၸဝ်ႈၼၼ်ႉ ၵေႃႉၼိုင်ႈ ထွမ်ႇငိၼ်းတြႃးယူႇလႄႈ ၸဝ်ႈၽြႃးၽုၺ်ႇႁူဝ်ၸႂ်မၼ်း ႁႂ်ႈမၼ်းဢိင်ပိုင်ႈႁပ်ႉတုင်းဢဝ် လွင်ႈတၢင်းဢၼ်ပေႃးလုႁေႃးလၢတ်ႈၼၼ်ႉဢေႃႈ။ မၼ်းဢိၵ်ႇတင်းၵူၼ်းႁိူၼ်းၵူၼ်းယေး ၶၢမ်ႇဢဝ်ပပ်ႉတိၸမ်ႇသေ တွင်းပၢၼ်ႇလႄႈဝႃႈ ပေႃးသူၸဝ်ႈမၢတ်ႈၵဝ်ၶႃႈပဵၼ်ၵူၼ်းယုမ်ႇမၢတ်ႈၸဝ်ႈၽြႃး ဢမၢၼ်ႇၶၼ်ပဵၼ်ၸိုင် ၶဝ်ႈယူႇၵႃႈၼႂ်းႁိူၼ်းၵဝ်ၶႃႈသေၵမ်း ဝႃႈၼႆလႄႈ ၽိတ်ႈပၢင်းၶဝ်ဢေႃႈ ဝႃႈၼႆၶႃႈ။ ၼႆႉပဵၼ်တၢင်းလၢတ်ႈၼႄႁဝ်းၶႃႈ လွင်ႈပေႃးလု မၼ်းၵႂႃႇလႄႈႁေႃးလၢတ်ႈတြႃး ၵႃႈတီႈၵူၼ်းတၢင်ႇၸိူဝ်ႉတၢင်ႇၶိူဝ်း တၢင်ႇတီႈတၢင်ႇလႅၼ်ၶႃႈ။ မၼ်းႁေႃးလၢတ်ႈတီႈပိူၼ်ႈၼမ်ၼႃႇတႄႉ ၵူၼ်းထွမ်ႇၼႆႉၵေႃႈ မီးၼမ်ၼႃႇတႄႉ။ မီးမႄႈယိင်းၵေႃႉၼိုင်ႈ ဢၼ်လႆႈၸိုဝ်ႈဝႃႈ လုတိ ဢၼ်ဝႃႈၼၼ်ႉ မၼ်းမႃးထွမ်ႇ။ လုတိၼႆႉ ပဵၼ်မႄႈယိင်းၵူၼ်းတၢင်ႇၸိူဝ်ႉတၢင်ႇၶိူဝ်း ဢၼ်ဢမ်ႇႁူႉၸၵ်းၽြႃး ဢၼ်ဢမ်ႇမီးၽြႃး ဢၼ်ဢမ်ႇယုမ်ႇၽြႃး။ ၵူၺ်းၵႃႈ လုတိၼႆႉၸိုင် မၼ်းပဵၼ်ၵေႃႉဢၼ်ၵူဝ်းၵွႆႇၽြႃးပဵၼ်ၸဝ်ႈၵေႃႉၼိုင်ႈၶႃႈ။ လီဢၢမ်းတႄႉၶႃႈၼေႃႈ။ ပိၵ်ႉသမ်ႉၵူၼ်းၼမ်ၼႃႇ ဢမ်ႇႁူႉၸၵ်းၽြႃး ဢမ်ႇမီးၽြႃး ဢမ်ႇႁဵတ်းဝတ်ႉၵူဝ်းၵွႆႇၽြႃးသေတႃႉၵေႃႈ မႄႈယိင်းဢွၼ်ႇ ဢၼ်ပဵၼ်လုတိၼႆႉၸိုင် မၼ်းပဵၼ်ၵေႃႉဢၼ်ယုမ်ႇၽြႃး ၵူဝ်ၵွႆႇၽြႃး။ မၼ်းၼႆႉၵေႃႈ မႃးထွမ်ႇတြႃးၵႃႈတီႈပေႃးလု။ မိူဝ်ႈမၼ်းလႆႈထွမ်ႇတြႃးတီႈပေႃးလု လွင်ႈၸဝ်ႈယေႇသု လွင်ႈတြႃးတၢင်းၵႄႇၶျွတ်ႈၼၼ်ႉ ႁူဝ်ၸႂ်မၼ်းၽုၺ်ႇသေလႄႈ ႁပ်ႉဢဝ်တြႃးၸဝ်ႈယေႇသုၶႃႈယဝ်ႉ။ ဝၢႆးသေမၼ်းႁပ်ႉဢဝ်ၸဝ်ႈယေႇသုၼၼ်ႉၸိုင် မၼ်းႁဵတ်းသင်။ မၼ်းဢဵၵ်ႇပႃးၵူၼ်းႁိူၼ်းၵူၼ်းယေးမၼ်း တင်းသဵင်ႈတင်းမူတ်းၵူႈၵေႃႉ ဢွၼ်ၵၼ်ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၶႃႈဝႃႈၼေႃႈ။ ဢေႃႈ ပီႈၼွင်ႉၶဝ် လွင်ႈတၢင်းဢၼ်ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၼႆႉ ဢယေးယႂ်ႇၼႃႇတႄႉတႄႉ။ ပေႃးယုမ်ႇယဝ်ႉၼႆ တေလႆႈၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၶႃႈ။ ၵႃႈတီႈၼႂ်းၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 10 ၶေႃႈ 44 တေႃႇ 48 ၼၼ်ႉၸိုင် မီးဝႆႉဝႃႈ ၼႂ်းမိူဝ်ႈဢၼ်ပေႇတရုႁေႃးလၢတ်ႈၵႂၢမ်းယူႇၼၼ်ႉၸိုင် ဝိၺိၺ်ႇမူတ်းၸၢင်ႇၸဝ်ႈ ၸွႆႈလူင်းမႃးၵႃႈၼိူဝ်ၶဝ် တင်းသဵင်ႈတင်းလူင် ဢၼ်ထွမ်ႇငိၼ်းၼုၵ်ႈၵပၢတ်ႈတြႃးၸဝ်ႈယူႇသေၼၼ်ႉဢေႃႈ။ ၵွပ်ႈပိူဝ်ႈဢၼ်သွၼ်းလေႃႇၵျေးၸူးဝိၺိၺ်ႇမူတ်းၸၢင်ႇၸဝ်ႈ ၵႃႈၼိူဝ်ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းၼၼ်ႉလႄႈ ၶဝ်ၸိူဝ်းဢၼ်ၶၢမ်ႇတၢင်းဢၼ်ထိူဝ်ႁိမ်း ဢၼ်ယုမ်ႇမၢတ်ႈလႄႈ ၸွမ်းပေႇတရုမႃးၸိူဝ်းၼၼ်ႉ ၵႂၢင်ႈၸႂ်ယုင်ႉၸႂ်ၼႃႇဢေႃႈ။ လွင်ႈမၼ်းၸမ်ႉ ၶဝ်လႆႈငိၼ်းၶဝ်ၸိူဝ်းဢၼ်ဢဝ်ၵႂၢမ်းၽႃႇသႃႇၵူႈၸိူဝ်ႉၵူႈပိူင်သေလႄႈ ယွင်ႈယေႃးၽြႃးပဵၼ်ၸဝ်ႈယူႇဢေႃႈ။ မိူဝ်ႈၼၼ်ႉ ပေႇတရုလၢတ်ႈလႄႈဝႃႈ ၼင်ႇႁိုဝ်ၶဝ်ၸိူဝ်းဢၼ်လႆႈၶၢမ်ႇဢဝ်ဝိၺိၺ်ႇမူတ်းၸၢင်ႇၸဝ်ႈ မိူၼ်ၸိူင်ႉၼင်ႇႁဝ်းၼႆႉ တၵ်းဢမ်ႇလႆႈၶၢမ်ႇဢဝ်ပပ်ႉတိၸမ်ႇၸိုင် ၽူႈလႂ်တၵ်းႁၢမ်ႈတၢပ်ႈႁႄႉၶႅၼ်ၶဝ်လႆႈ ဝႃႈၼႆသေ ႁႂ်ႈၶဝ်လႆႈၶၢမ်ႇဢဝ်ပပ်ႉတိၸမ်ႇ ၼႂ်းၼႃႇမၸိုဝ်ႈသဵင်ၸဝ်ႈၽြႃးဢေႃႈ။ လိူဝ်ၼၼ်ႉ ၶဝ်တွင်းပၼ်ႁႂ်ႈပေႇတရုယူႇႁမ်ႉႁိုင်ႁိုင်ဢေႃႈ။ ဢေႃႈ ဝႃႈၼႆၶႃႈ။ ၵၢပ်ႈမိူဝ်ႈၵွၼ်ႇ ၶဝ်ထၢင်ႇဝႃႈ ၵူၼ်းတၢင်ႇၸိူဝ်ႉတၢင်ႇၶိူဝ်း ဢမ်ႇႁပ်ႉၶၢမ်ႇဢဝ်ဝိၺိၺ်ႇမူတ်းၸၢင်ႇၸဝ်ႈၽြႃးလႆႈ။ ၵူၼ်းယုတႃႉၶဝ် ၵူၼ်းႁေႇပရႄးၶဝ်ၵူၺ်း ၸင်ႇတေႁပ်ႉၶၢမ်ႇဢဝ်ဝိၺိၺ်ႇမူတ်းၸၢင်ႇၸဝ်ႈလႆႈ ဝႃႈၼႆၶႃႈ။ ၵူၺ်းၵႃႈ မိူဝ်ႈဢၼ်ၵူၼ်းတၢင်ႇၸိူဝ်ႉတၢင်ႇၶိူဝ်း ဢၼ်ဢမ်ႇၸႂ်ႈၵူၼ်းႁေႇပရႄး ဢမ်ႇၸႂ်ႈၵူၼ်းယုတႃႉၸိူဝ်းၼၼ်ႉ မိူဝ်ႈၶဝ်လႆႈထွမ်ႇလႆႈငိၼ်း တြႃးတေႃႇမျၢတ်ႈၸဝ်ႈယေႇသု တီႈပေႇတရု ၶဝ်ယုမ်ႇမၢတ်ႈၸဝ်ႈယေႇသုၼၼ်ႉၸိုင် ၶဝ်လႆႈႁပ်ႉဢဝ်ဝိၺိၺ်ႇမူတ်းၸၢင်ႇၽြႃးပဵၼ်ၸဝ်ႈၵမ်းလဵဝ်လႄႈ ၶဝ်မေႃလၢတ်ႈၵႂၢမ်းၽႃႇသႃႇၵူႈၸိူဝ်ႉၵူႈပိူင် ဢၼ်ၶဝ်ဢမ်ႇတွၼ်ႉငိၼ်း ဢၼ်ၶဝ်ဢမ်ႇတွၼ်ႉသွၼ်ၸိူဝ်းၼၼ်ႉ ၵႂၢမ်းၽႃႇသႃႇဢၼ်လၢၵ်ႇလၢႆးၸိူဝ်းၼၼ်ႉသေလႄႈ ၶဝ်ယွင်ႈယေႃးၽြႃးပဵၼ်ၸဝ်ႈၶႃႈဝႃႈဢေႃႈ။ မိူဝ်ႈၶဝ်လၢတ်ႈၵႂၢမ်းၽႃႇသႃႇတၢင်ႇၸိူဝ်ႉတၢင်ႇမဵဝ်း ဢၼ်ထူးသၢၼ်းလၢၵ်ႇလၢႆးသေလႄႈ ယွင်ႈယေႃးၽြႃးပဵၼ်ၸဝ်ႈၼၼ်ႉ ပေႇတရုၸင်ႇဝႃႈ ၼင်ႇႁိုဝ်ၶဝ်ၸိူဝ်းၼႆႉ တၵ်းဢမ်ႇလႆႈၶၢမ်ႇဢဝ်ပပ်ႉတိၸမ်ႇၸိုင် ၽႂ်တေႁၢမ်ႈတၢပ်ႈႁႄႉၶႅၼ်ၶဝ်လႆႈ။ ၶဝ်ၸိူဝ်းၼႆႉ ပေႃးလႆႈႁပ်ႉဢဝ်ဝိၺိၺ်ႇမူတ်းၸၢင်ႇၸဝ်ႈယဝ်ႉ ဢမ်ႇၸႂ်ႈႁိုဝ် ဝႃႈၼႆသေလႄႈ ပၼ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၶဝ်ၵမ်းလဵဝ်ၶႃႈယဝ်ႉ။ ၵွပ်ႈပိူဝ်ႈၼႆ ႁဝ်းၶႃႈလႆႈႁူႉလွင်ႈဢၼ်ဝႃႈ ၶဝ်ယင်းပႆႇၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉ ၶဝ်ယင်းပေႃးလႆႈႁပ်ႉၶၢမ်ႇဢဝ်ဝိၺိၺ်ႇမူတ်းၸၢင်ႇၸဝ်ႈၶႃႈယဝ်ႉ။ ဝိၺိၺ်ႇမူတ်းၸၢင်ႇၸဝ်ႈ ယင်းၸွမ်းမႃးၵႃႈၼိူဝ်ၶဝ် ဢွၼ်တၢင်းသေ တၢင်းဢၼ်ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉယူႇၶႃႈဢေႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလႆႈႁူႉလွင်ႈဢၼ်ဝႃႈ မၢင်ၵေႃႉၼႆၵေႃႈ မိူဝ်ႈယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသုၼၼ်ႉၸိုင် ဝိၺိၺ်ႇမူတ်းၸၢင်ႇၸဝ်ႈ ၸၢင်ႈၶႄႉတေၸွမ်းမႃးၵႃႈၼႂ်းၶဝ်ယူႇယဝ်ႉ။ ဝၢႆးသေၼၼ်ႉၸင်ႇ ၶဝ်တေၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၼႆၵေႃႈမီး။ မၢင်ၵေႃႉၼႆၵေႃႈ ဢမ်ႇၸႂ်ႈၸိူင်ႉၼၼ်။ ဝၢႆးသေၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉယဝ်ႉ ၸင်ႇတေလႆႈဝိၺိၺ်ႇမူတ်းၸၢင်ႇၸဝ်ႈၼႆၵေႃႈမီး။ မၢင်ၵေႃႉၼႆၵေႃႈ လႆႈၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉယဝ်ႉသေတႃႉၵေႃႈ ယင်းဢမ်ႇလႆႈဝိၺိၺ်ႇမူတ်းၸၢင်ႇၸဝ်ႈၼႆၵေႃႈ ၸၢင်ႈတေမီးၶႃႈ။ ၵွပ်ႈပိူဝ်ႈၼႆ လွင်ႈတၢင်းဢၼ်လႆႈႁပ်ႉၶၢမ်ႇဢဝ်ဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉၸိုင် ပဵၼ်ၵေႃႉယုမ်ႇမၢတ်ႈၸဝ်ႈယေႇသု ၸႅတ်ႈၸႅတ်ႈမၼ်ႈမၼ်ႈ၊ ပဵၼ်ၵေႃႉလႆႈၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉ ၵႃႈၼႂ်းၼႃႇမၸိုဝ်ႈသဵင် ပေႃႈၸဝ်ႈ လုၵ်ႈၸဝ်ႈ တင်းဝိၺိၺ်ႇၸဝ်ႈ ၸႅတ်ႈၸႅတ်ႈမၼ်ႈမၼ်ႈ။ ၵေႃႉၼၼ်ႉၸိုင် ၸင်ႇတေႁပ်ႉၶၢမ်ႇဢဝ်ဝိၺိၺ်ႇမူတ်းၸၢင်ႇၸဝ်ႈယူႇၶႃႈ။ ၵေႃႉလႆႈႁပ်ႉၶၢမ်ႇဢဝ်ဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉၸိုင် တေလႆႈသူးၵျေးၸူးဝိၺိၺ်ႇမူတ်းၸၢင်ႇၸဝ်ႈ တၼ်းၶူဝ်းဝိၺိၺ်ႇမူတ်းၸၢင်ႇၸဝ်ႈ ၵူႈၵေႃႉၵူႈၵူၼ်းယူႇၶႃႈယဝ်ႉ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ်ဢိူၺ်း တၢင်းဢၼ်ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၼႆႉ ဢယေးယႂ်ႇတႄႉတႄႉ။ ၼင်ႇႁိုဝ်တေလႆႈပဵၼ်တပႄးၸဝ်ႈယေႇသုၸႅတ်ႈမၼ်ႈၼၼ်ႉၸိုင် ၼိုင်ႈ တေလႆႈပဵၼ်ၵေႃႉယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသု၊ သွင် တေလႆႈပဵၼ်ၵေႃႉၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉ။ ပေႃးယင်းဢမ်ႇၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၼႆ တိုၵ်ႉသမ်ႉဝႃႈယုမ်ႇမၢတ်ႈယဝ်ႉသေတႃႉၵေႃႈ ဢမ်ႇပႆႇပဵၼ်တပႄးၸဝ်ႈယေႇသုလႆႈၶႃႈၼေႃႈ။ တေလႆႈၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၵူႈၵေႃႉၶႃႈ။ ၼႆႉပဵၼ်ဢယေးယႂ်ႇတႄႉ။ လွင်ႈတၢင်းၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၼႆႉၵေႃႈ ပဵၼ်တၢင်းဢၼ်ၼႄပျႃးသၢၵ်ႈသေႇလွင်ႈဢၼ်ဝႃႈ ပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသုတႄႉ ပဵၼ်တပႄးၸဝ်ႈယေႇသုတႄႉ ဢၼ်ဝႃႈၼၼ်ႉဢေႃႈ။ လွင်ႈတၢင်းၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၼႆႉၵေႃႈ ပဵၼ်တၢင်းဢၼ်ၵိူတ်ႇမႂ်ႇမႂ်ႇ ၵႃႈၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ ၼႂ်းၸဝ်ႈယေႇသုယူႇၶႃႈဢေႃႈ။ တၢင်းဢၼ်ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၼႆႉၵေႃႈ ပဵၼ်သၢၵ်ႈသေႇလွင်ႈဢၼ်ဝႃႈ ဝုတ်ႉယုပၢတ်ႈဢပျတ်ႈ ဢၼ်ၵူဝ်ၵိူၵ်ႇႁၢႆႉမိူၵ်ႈ ဢၼ်ႁဵတ်းပူၼ်ႉမႃးၸိူဝ်းၼၼ်ႉ တင်းသဵင်ႈတင်းမူတ်း မူတ်းၵဵင်ႉၵႂႃႇယဝ်ႉလႄႈ ပဵၼ်ၵေႃႉဢၼ်မူတ်းၸၢင်ႇၶၢဝ်သႂ် ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈၶႃႈယဝ်ႉ။ လွင်ႈတၢင်းၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၼႆႉၸိုင် ပဵၼ်ၵေႃႉဢၼ်တၢႆယဝ်ႉ ၵႃႈၼႂ်းဝုတ်ႉယုပၢတ်ႈဢပျတ်ႈလႄႈ ပဵၼ်ၵေႃႉဢၼ်ၶိုၼ်းလုၵ်ႉၶိုၼ်းလိပ်း ၵႃႈၼႂ်းဝိၺိၺ်ႇမူတ်းၸၢင်ႇၽြႃးၸဝ်ႈယေႇသုယူႇၶႃႈ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ်ဢိူၺ်း ဝၼ်းမိူဝ်ႈၼႆႉ ၸွင်ႇႁဝ်းၶႃႈလႆႈၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉယဝ်ႉႁိုဝ်။ ပေႃးပႆႇလႆႈၶၢမ်ႇဝႃႈၼႆၸိုင် ဢွၼ်ၵၼ်ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉသေၵမ်း။ ၵေႃႉဢၼ်ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၼၼ်ႉၵေႃႈ ပေႃးဝႃႈလႆႈၶၢမ်ႇဢဝ်ၵၼ် ၼႂ်းၸိုဝ်ႈသဵင်ၼၢမ်ႇမႃႉ ပေႃႈၸဝ်ႈ လုၵ်ႈၸဝ်ႈ တင်းဝိၺိၺ်ႇမူတ်းၸၢင်ႇၸဝ်ႈယဝ်ႉ ဝႃႈၼႆၸိုင် ႁႂ်ႈလႆႈႁပ်ႉၶၢမ်ႇဢဝ် ဝိၺိၺ်ႇမူတ်းၸၢင်ႇၸဝ်ႈ ၵူႈၵေႃႉၵူႈၵူၼ်းသေၵမ်း။ လွင်ႈတၢင်းၶၢမ်ႇဢဝ် ပပ်ႉတိၸမ်ႇ မင်ႇၵလႃႇ ၸူမ်ၼမ်ႉၼႆႉၸိုင် ပဵၼ်တၢင်းႁဝ်းၶႃႈ ထုၵ်ႇလီႁဵတ်း ၵူႈၵေႃႉၵူႈၵူၼ်းယူႇၶႃႈယဝ်ႉ။ ႁႂ်ႈၽြႃးပဵၼ်ၸဝ်ႈ ပၼ်မင်ႇၵလႃႇတၢင်းလီ ၵႃႈၼႂ်းပီႈၼွင်ႉတႆးႁဝ်းၶဝ် ဢၼ်ယုမ်ႇမၢတ်ႈသေလႄႈ ၶၢမ်ႇဢဝ် ပပ်ႉတိၸမ်ႇ မင်ႇၵလႃႇ ၸူမ်ၼမ်ႉၼႆႉ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႇၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။